ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈတီႈၶႃႈၼေႃႈ။ ၼႂ်းဝီႇတီႇဢူဝ်ႇၼႆႉၶႃႈ တေမႃးသွၼ်ပၼ်လိၵ်ႈတႆးၶႃႈၼေႃႈ။ သွၼ်ပၼ်လၢႆၶႃႈ။ မိူဝ်ႈလဵဝ်သွၼ်ထိုင်တူဝ်ၽႅတ်ႉသဵင်ၶၢတ်ႇ ၵၢၼ်သွၼ်မႆႉဢႅတ်ႉၼႆၶႃႈ မႆႉဢႅတ်ႉၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်းပၼ်ႁႅင်းၵၼ် ၵူတ်းလၢႆႉ ၵူတ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ ၶေႃႈၼိုင်ႈၶႃႈ ၵ ဢႄတၢင်ႇ တ ၽႅတ်ႈ ၵႅတ်။ ၵ ဢႄတၢင်ႇ တ ၽႅတ်ႈ ယၵ်း ၵႅတ်ႇ။ ၵ ဢႄတၢင်ႇ တ ၽႅတ်ႈ ၸမ်ႈ ၵႅတ်ႈ။ ၵ ဢႄတၢင်ႇ တ ၽႅတ်ႈ ၸမ်ႈၼႃႈ ၵႅတ်း။ ၵ ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ ၵႅတ်ႉ။ ၵ ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ ၵႅတ်ႊ။ ၵႅတ် ၵႅတ်ႇ ၵႅတ်ႈ ၵႅတ်း ၵႅတ်ႉ ၵႅတ်ႊ။ ၶေႃႈသွင် ၶ ဢႄတၢင်ႇ တ ၽႅတ်ႈ ၶႅတ်။ ၶ ဢႄတၢင်ႇ တ ၽႅတ်ႈ ယၵ်း ၶႅတ်ႇ။ ၶ ဢႄတၢင်ႇ တ ၽႅတ်ႈ ၸမ်ႈ ၶႅတ်ႈ။ ၶ ဢႄတၢင်ႇ တ ၽႅတ်ႈ ၸမ်ႈၼႃႈ ၶႅတ်း။ ၶ ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ ၶႅတ်ႉ။ ၶ ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ ၶႅတ်ႊ။ ၶႅတ် ၶႅတ်ႇ ၶႅတ်ႈ ၶႅတ်း ၶႅတ်ႉ ၶႅတ်ႊ။ ၶေႃႈသၢမ် င ဢႄတၢင်ႇ တ ၽႅတ်ႈ ငႅတ်။ င ဢႄတၢင်ႇ တ ၽႅတ်ႈ ယၵ်း ငႅတ်ႇ။ င ဢႄတၢင်ႇ တ ၽႅတ်ႈ ၸမ်ႈ ငႅတ်ႈ။ င ဢႄတၢင်ႇ တ ၽႅတ်ႈ ၸမ်ႈၼႃႈ ငႅတ်း။ င ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ ငႅတ်ႉ။ င ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ ငႅတ်ႊ။ ငႅတ် ငႅတ်ႇ ငႅတ်ႈ ငႅတ်း ငႅတ်ႉ ငႅတ်ႊ။ ၶေႃႈသီႇ ၸ ဢႄတၢင်ႇ တ ၽႅတ်ႈ ၸႅတ်။ ၸ ဢႄတၢင်ႇ တ ၽႅတ်ႈ ယၵ်း ၸႅတ်ႇ။ ၸ ဢႄတၢင်ႇ တ ၽႅတ်ႈ ၸမ်ႈ ၸႅတ်ႈ။ ၸ ဢႄတၢင်ႇ တ ၽႅတ်ႈ ၸမ်ႈၼႃႈ ၸႅတ်း။ ၸ ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ ၸႅတ်ႉ။ ၸ ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ ၸႅတ်ႊ။ ၸႅတ် ၸႅတ်ႇ ၸႅတ်ႈ ၸႅတ်း ၸႅတ်ႉ ၸႅတ်ႊ။ ၶေႃႈႁႃႈ သ ဢႄတၢင်ႇ တ ၽႅတ်ႈ သႅတ်။ သ ဢႄတၢင်ႇ တ ၽႅတ်ႈ ယၵ်း သႅတ်ႇ။ သ ဢႄတၢင်ႇ တ ၽႅတ်ႈ ၸမ်ႈ သႅတ်ႈ။ သ ဢႄတၢင်ႇ တ ၽႅတ်ႈ ၸမ်ႈၼႃႈ သႅတ်း။ သ ဢႄတၢင်ႇ တ ၽႅတ်ႈ ၸမ်ႈတႂ်ႈ သႅတ်ႉ။ သ ဢႄတၢင်ႇ တ ၽႅတ်ႈ ယၵ်းၶိုၼ်ႈ သႅတ်ႊ။ သႅတ် သႅတ်ႇ သႅတ်ႈ သႅတ်း သႅတ်ႉ သႅတ်ႊ။ ဢေႃႈၶႃႈ ၶေႃႈၼိုင်ႈ ထႅင်ႈၵမ်းၶႃႈၼေႃႈ။ ၵႅတ် ၵႅတ်ႇ ၵႅတ်ႈ ၵႅတ်း ၵႅတ်ႉ ၵႅတ်ႊ။ ၶေႃႈသွင် ၶႅတ် ၶႅတ်ႇ ၶႅတ်ႈ ၶႅတ်း ၶႅတ်ႉ ၶႅတ်ႊ။ ၶေႃႈသၢမ် ငႅတ် ငႅတ်ႇ ငႅတ်ႈ ငႅတ်း ငႅတ်ႉ ငႅတ်ႊ။ ၶေႃႈသီႇ ၸႅတ် ၸႅတ်ႇ ၸႅတ်ႈ ၸႅတ်း ၸႅတ်ႉ ၸႅတ်ႊ။ ၶေႃႈႁႃႈ သႅတ် သႅတ်ႇ သႅတ်ႈ သႅတ်း သႅတ်ႉ သႅတ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵေႃႉၵမ်းသွင်ၵမ်းၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈၼေႃႈ။ တီႈၼႂ်းၾဵတ်ႉသ်ပုၵ်ႉၵေႃႈမီးၶႃႈ တီႈၼႂ်းယူႇထုပ်ႉၵေႃႈမီးသွၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။